မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်း တီႈၼႂ်းၶွင်ႇ ယူႇထုပ်ႉ မီႇတီႇယႃႇ တႆးၼႆႉ ၶဝ်တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉ တူၵ်းမႅၼ်ႈၼႂ်းဝၼ်းထီႉ 16 လိူၼ်ၸူႇလၢႆႇ ပီ 2023 ၼႆၶႃႈလႄႈ ၶႃႈလႆႈယိပ်းဢဝ်မႃးတင်းႁူဝ်ၶေႃႈၶၢဝ်ႇ လၢႆလၢႆႁူဝ်ၶေႃႈသေ တေမႃးတေႃႇတႆႇၶႆႈၼႄပၼ် ပီႈၼွင်ႉၽူႈထွမ်ႇငိၼ်းၶဝ် လႆႈႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ မၢၵ်ႇတႅၵ်ႇတီႈၼႂ်းၵၢတ်ႇဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇလႄႈ မီးၵူၼ်းမၢတ်ႇၸဵပ်းတင်းၼမ်။ မီးလွင်ႈမၢၵ်ႇတႅၵ်ႇတီႈၼႃႈလၢၼ်ႉၶၢႆၶမ်း ၼႂ်းၵၢတ်ႇဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇလႄႈ မီးၵူၼ်းလႆႈမၢတ်ႇၸဵပ်း 12 ၵေႃႉ။ ၼႂ်းၼၼ်ႉ ဢၼ်မၢတ်ႇၸဵပ်းႁၢဝ်ႈႁႅင်းတႄႉၵေႃႈ ပဵၼ်ၵူၼ်းၸၢႆးသွင်ၵေႃႉ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းၼႂ်းပိုၼ်ႉတီႈဝဵင်းလႃႈသဵဝ်ႈ ၵေႃႉၼိုင်ႈ လၢတ်ႈၼႄတီႈတၢင်းငဝ်းလႅင်းႁုၼ်ႈမႂ်ႇဝႃႈ မိူဝ်ႈၼႂ်းဝၼ်းထီႉ 15 လိူၼ်ၸူႇလၢႆႇ ပီ 2023 ၼႆႉ မိူဝ်ႈၽွင်းၶႃႈႁဝ်းတိုၵ်ႉၶဝ်ႈမႃးၸၢႆႇၵၢတ်ႇယူႇၼၼ်ႉ ၶၢဝ်းယၢမ်းၵၢင်ၼႂ် မွၵ်ႈ 7 မူင်း 45 မိၼိတ်ႉၼႆႉ လႆႈၵိုင်ႉၵၢင်ႉငိၼ်းသဵင်မၢၵ်ႇတႅၵ်ႇလင်ႁႅင်းဝႆႉၶႃႈဢေႃႈ။ ဢွင်ႈတီႈဢၼ်မၢၵ်ႇတႅၵ်ႇၼႆႉတႄႉ ပဵၼ်တီႈတၢင်းၼႃႈလၢၼ်ႉၶၢႆၶမ်း သွႆးထႅတ်ႉၸိၼ်ႇ သူၺ်ႇရတၼႃႇသႂ်ႇ ၼႂ်းၵၢတ်ႇဝဵင်းလႃႈသဵဝ်ႈၼႆႉၶႃႈဢေႃႈ။ ငိၼ်းဝႃႈတႄႉ မီးၵူၼ်းမၢတ်ႇၸဵပ်းမွၵ်ႈ 12 ၵေႃႉၼႆႉ ၼႂ်းၼၼ်ႉတေပဵၼ်ၵူၼ်းၸၢႆးႁူၵ်းၵေႃႉလႄႈ ၵူၼ်းယိင်းႁူၵ်းၵေႃႉၼႆၶႃႈဢေႃႈ။ ၼႂ်းဢၼ်မၢတ်ႇၸဵပ်းႁၢဝ်ႈႁႅင်းတႄႉၵေႃႈ ငိၼ်းဝႃႈပဵၼ်ၽူႈၸၢႆးသွင်ၵေႃႉၼႆဢေႃႈ။ ဢၼ်တိၼ်ပုတ်းၵႂႃႇၵေႃႈမီး ၵမ်ႈၽွင်ႈၵေႃႈဝႃႈ မီးပႃးၵူၼ်းတၢႆၼႆၵေႃႈဝႃႈ။ ၵူၼ်းဢၼ်မၢတ်ႇၸဵပ်းၸိူဝ်းၼၼ်ႉတႄႉ တေပဵၼ်ၵူၼ်းပႂ်ႉဢဝ်ႁူမ်ႇလူမ်ႈလႄႈ ၵူၼ်းၶၢႆၶမ်း ဢၼ်ႁဵတ်းၵၢၼ်ယူႇတီႈၼႂ်းလၢၼ်ႉၼၼ်ႉ ယဝ်ႉၵေႃႈ ပႃးၵူၼ်းဢၼ်ၵႂႃႇမႃးၸွမ်းတၢင်းၼႃႈလၢၼ်ႉၼၼ်ႉ ၵမ်ႈၽွင်ႈဢေႃႈ။ ႁဝ်းၶႃႈတႄႉ ဢမ်ႇၸၢင်ႈၶဝ်ႈၵႂႃႇတူၺ်းၸမ်လႄႈ ဢမ်ႇပေႃးလႆႈႁူႉလၢႆးႁူဝ်ယွႆႈယၢမ်းမၼ်းလီၶႃႈ။ လွင်ႈမၢၵ်ႇတႅၵ်ႇၼႆႉတႄႉ မၼ်းတေတႅၵ်ႇတီႈလူတ်ႉၶိူင်ႈၼၼ်ႉ လႅပ်ႈတေမီးၵူၼ်းမႃးႁၢင်ႈႁႅၼ်းတီႈလူတ်ႉၶိူင်ႈဝႆႉၼၼ်ႉႁေ မႃးၵိုတ်းဝႆႉတၢင်းၼႃႈလၢၼ်ႉၶၢႆၶမ်းၸိူင်ႉၼႆ။ တေပဵၼ်ၽႂ်ၸုမ်းလႂ်မႃးႁၢင်ႈဝႆႉတႄႉ ဢမ်ႇႁူႉၶႃႈၼႃႇၼႆ။ ဢမ်ႇၼၼ်ၵေႃႈ ၶႃႈလၢမ်းတူၺ်းတႄႉ တၢင်းၸဝ်ႈလၢၼ်ႉၶဝ် ဢမ်ႇသႂ်ႇသၢင်ႈၶွၼ်ႇပၼ်တီႈၸုမ်းယိပ်းၵွင်ႈၵၢင်ႇၶဝ်ႁေ ၺႃးၸုမ်းယိပ်းၵွင်ႈၵၢင်ႇၶဝ်မႃးႁၢင်ႈၵၢင်ဝႆႉၵေႃႈ ၸၢင်ႈပဵၼ်လႆႈယူႇ။ ယွၼ်ႉဝႃႈ ၼႂ်းဝဵင်းလႃႈသဵဝ်ႈၼႆႉ ၵႆႉၵႆႉၺႃးၸုမ်းယိပ်းၵွင်ႈၵၢင်ႇၶဝ်မႃးလွၵ်ႇငိုတ်ႈၵဵပ်းၶွၼ်ႇၸိူဝ်းၼႆႉ ၸုမ်းယိပ်းၵွင်ႈၵၢင်ႇၵေႃႈၼမ် ဢမ်ႇႁူႉဝႃႈၽႂ်ပဵၼ်ၽႂ်ၶႃႈၼႃႇၼႆ ဝႃႈၼႆ။ တီႈၼႂ်းဝဵင်းလႃႈသဵဝ်ႈၼႆႉ ၵႆႉၵႆႉမီးလွင်ႈမၢၵ်ႇတႅၵ်ႇၸိူင်ႉၼႆမႃးလၢႆၵမ်းယဝ်ႉ ၵမ်ႈၼမ်တႄႉၵေႃႈ တေပဵၼ်ၸွမ်းၼႃႈႁူင်းလိုဝ်ႈသဝ်းၸိူဝ်းၼႆႉ။ ပူၼ်ႉမႃးဢမ်ႇပႆႇႁိုင်သင်ၼၼ်ႉၵေႃႈ ပဵၼ်ၵႂႃႇသွင်ပွၵ်ႈယဝ်ႉ။ ဢၼ်ပဵၼ်လွင်ႈမၢၵ်ႇတႅၵ်ႇတီႈၼႂ်းၵၢတ်ႇ တီႈၵူၼ်းၵိုၼ်းၶွၼ်ႈၸိူင်ႉၼင်ႇၼႆတႄႉ တိုၵ်ႉၸင်ႇႁႃမီးပွၵ်ႈၼႆႉႁေ လႆႈဝႃႈပဵၼ်ပွၵ်ႈဢွၼ်တၢင်းသုတ်းယူႇ ဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသွင် ၸဝ်ႈၼႃႈတီႈသိုၵ်းထႆး သိမ်းလႆႈယႃႈမႃႉ 800,000 မဵတ်ႉ ဢၼ်သႂ်ႇဝႆႉတီႈၼႂ်းထူင်ၸၼ်ႉပႅတ်ႇထူင် သိုင်ႇသိမ်းဝႆႉတီႈၼႂ်းၵေႃၵူၺ်ႈ ၼႂ်းပိုၼ်ႉတီႈဝၢၼ်ႈပႃႇၼႃ ဝဵင်းသၽၵၢၼ်း ၾၢင် ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆး။ မိူဝ်ႈၼႂ်းဝၼ်းထီႉ 14 လိူၼ်ၸူႇလၢႆႇ ပီ 2023 ၼၼ်ႉ ၸဝ်ႈၼႃႈတီႈသိုၵ်းထႆး ၽၢႆႇႁႄႉၵင်ႈၽဵဝ်ႈမူၺ်ႉယႃႈမဝ်းၵမ် ၸွမ်းလႅၼ်လိၼ်ပွတ်းႁွင်ႇ လႆႈႁပ်ႉတိူင်ႇတီႈၵူၼ်းမိူင်းလီဝႃႈ ထူပ်းႁၼ်ထူင်ၵေႃႇၸၢၼ်ႈ ဢၼ်မီးလွင်ႈထၢင်ႇထိုမ် သိုင်ႇသိမ်းဝႆႉယူႇတီႈၼႂ်းၵေႃၵူၺ်ႈၶၢင်ႈတၢင်း ၼႂ်းပိုၼ်ႉတီႈဝၢၼ်ႈပႃႇၼႃ ဢိူင်ႇမေႇထႃႉလူပ်ႉ ဝဵင်းသၽၵၢၼ်း ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆး ၸင်ႇလႆႈၶဝ်ႈၵူတ်ႇထတ်းလႄႈ ၼႂ်းၶၢဝ်းယၢမ်းၵၢင်ဝၼ်း ဝၼ်းထီႉ 14 လိူၼ်ၸူႇလၢႆႇၼၼ်ႉၼႆယူႇယဝ်ႉ။ မိူဝ်ႈၸဝ်ႈၼႃႈတီႈၶဝ်လႆႈၶဝ်ႈၵူတ်ႇထတ်းတူၺ်းၼၼ်ႉ လႆႈထူပ်းႁၼ်ထူင်ၵေႃႇၸၢၼ်ႈပႅတ်ႇထူင် ဢၼ်မီးယႃႈမႃႉ မိၵ်ႈမၢႆတူဝ်ၼပ်ႉ 1 လႄႈ 2 ဢၼ်မီးမိၵ်ႈမၢႆတူဝ်ၼပ်ႉ 1 လႄႈ 2 တီႈႁေႃႇယႃႈမႃႉ ၼိုင်ႈထူင်လႂ် တေမီးယူႇမွၵ်ႈ 100,000 မဵတ်ႉ ႁူမ်ႈတင်းမူတ်း တေမီးယူႇမွၵ်ႈ 800,000 မဵတ်ႉ။ ၸဝ်ႈၼႃႈတီႈၶဝ်ၶၢတ်ႈလၢမ်းဝႆႉဝႃႈ ယႃႈမဝ်းၵမ်တင်းမူတ်းၼၼ်ႉ လုၵ်ႉတေႃႉဢဝ်တၢင်းလႅၼ်လိၼ်လႄႈ ဢဝ်မႃးသိုင်ႇသိမ်းဝႆႉ ပုၼ်ႈတႃႇတေပႂ်ႉသူင်ႇပၼ်ၸုမ်းၵႃႉယႃႈမဝ်းၵမ်ၶဝ် တေမႃးႁပ်ႉဢဝ်ၶွင်ၵၢင်တင်းမူတ်းၼႆသေ ၸဝ်ႈၼႃႈတီႈၶဝ် သိုပ်ႇသူင်ႇလွႆးဢၢပ်ႈပၼ် တင်းၸဝ်ႈၼႃႈတီႈၽၢႆႇသွပ်ႇၸႅတ်ႈ သထ သၢႆပၵၢၼ်း ႁဵတ်းၸွမ်းၼင်ႇမၢႆမီႈမီးၼၼ်ႉၵႂႃႇၼႆယူႇယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇသွင်ႁူဝ်ၶေႃႈၼႆႉတႄႉ ၶႃႈလႆႈပိုင်ႈဢိင်ဢဝ်မႃးတီႈတၢင်းငဝ်းလႅင်းႁုၼ်ႈမႂ်ႇၶဝ် ဢွၵ်ႇၼႄဝႆႉမီးၸိူင်ႉၼင်ႇၼႆၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉသၢမ် ပၢင်တိုၵ်းတီႈဝဵင်းၽၢႆၶုၼ် လိူၼ်ပၢႆ ၽၢႆႇၶွင်ႇသီႇသိုၵ်းမၢၼ်ႈတၢႆၼမ် သုမ်းပႃးမၢၵ်ႇၵွင်ႈၸိုၼ်းယၢမ်းတင်းၼမ်။ ပၢင်တိုၵ်းတီႈၼႂ်းၸႄႈဝဵင်းၽၢႆၶုၼ် မိူင်းတႆးပွတ်းၸၢၼ်း ၶၢဝ်းတၢင်းလိူၼ်ပၢႆ ၶွင်ႇသီႇသိုၵ်းမၢၼ်ႈတၢႆ 19 ၵေႃႉ PDF တၢႆၼိုင်ႈၵေႃႉ မၢတ်ႇၸဵပ်းသၢမ်ၵေႃႉ။ တႄႇဢဝ်ၼႂ်းႁူဝ်လိူၼ်ၸုၼ်ႇမႃးၼၼ်ႉ သိုၵ်းမၢၼ်ႈလႄႈတင်းၸုမ်းၵႅတ်ႇၶႄၵူၼ်းမိူင်း PDF လႆႈပဵၼ်ပၢင်တိုၵ်းပိုတ်းယိုဝ်းၵၼ် တီႈၼႂ်းၸႄႈဝဵင်းၽၢႆၶုၼ် မိူင်းတႆးပွတ်းၸၢၼ်း ၽၢႆႇၶွင်ႇသီႇသိုၵ်းမၢၼ်ႈတၢႆ 19 ၵေႃႉသေ ၽၢႆႇၸုမ်း PDF ၶဝ်သမ်ႉလႆႈမၢတ်ႇၸဵပ်းသၢမ်ၵေႃႉလႄႈ လူႉတၢႆၼိုင်ႈၵေႃႉၼႆယူႇယဝ်ႉ။ KRU လႆႈပိုၼ်ၽၢဝ်ႇဢွၵ်ႇဝႆႉဝႃႈ တင်ႈတႄႇဢဝ်ၼႂ်းလိူၼ်ၸုၼ်ႇ တေႃႇထိုင်ၼႂ်းဝူင်ႈထီႉသွင်လိူၼ်ၼႆႉ ၶၢဝ်းတၢင်းလိူၼ်ပၢႆၼႆႉ ၶွင်ႇသီႇသိုၵ်းမၢၼ်ႈယိုတ်းမိူင်းလႄႈတင်းၸုမ်း PDF ၶဝ်လႆႈပဵၼ်ပၢင်တိုၵ်းၵၼ် 13 ပွၵ်ႈ မီးလွင်ႈလူႉတၢႆမၢတ်ႇၸဵပ်းတင်းသွင်ၽၢႆႇ။ ၽၢႆႇၶွင်ႇသီႇသိုၵ်းမၢၼ်ႈယိုတ်းမိူင်းတၢႆ 19 ၵေႃႉလႄႈ ၽၢႆႇၸုမ်း PDF မၢတ်ႇၸဵပ်းသၢမ်ၵေႃႉလႄႈ တၢႆၼိုင်ႈၵေႃႉ ဝႃႈၼႆဝႆႉ။ ၽူႈၶၢၼ်ပၢၵ်ႇၼႂ်းၸုမ်း PK-PDF လၢတ်ႈဝႃႈ လႆႈႁၼ်ၽၢႆႇသိုၵ်းမၢၼ်ႈၶဝ် ထႅမ်ႁႅင်းသိုၵ်းမႃးတင်းၼမ် ႁၼ်ၶဝ်မႃးတၢင်းၽၢႆၶုၼ် မိူင်းပၢႆးၸိူဝ်းၼႆႉ ၶဝ်မႃးဢဝ်တီႈယူႇဝႆႉၸွမ်းဝၢၼ်ႈၸွမ်းသူၼ်ၵူၼ်းမိူင်းဝႆႉၵူႈတီႈ ဝႃႈၼႆ။ ပၢင်တိုၵ်းတီႈၼႂ်းဝဵင်းၽၢႆၶုၼ်ၼႆႉ ၽၢႆႇၶွင်ႇသီႇသိုၵ်းမၢၼ်ႈယိုတ်းမိူင်းၶဝ် လႆႈႁူမ်ႈၵၼ်လၢႆတပ်ႉၵွင် မိူၼ်ၼင်ႇ တပ်ႉ ၶလယ 248 လႄႈ ပျူႇၸေႃးထီးၶဝ်ၸိူဝ်းၼႆႉ မိူၼ်ၼင်ႇ PDF ၵေႃႈမီးလၢႆမူႇလၢႆၸုမ်း ႁူမ်ႈၵၼ်တင်း မိူၼ်ၼင်ႇ PK-PDF၊ KRU လႄႈ SSPDF၊ သႅၼ်းတွင်ႇတလူၼ်းဢၾၢႆႉ၊ LKPDF ၸဵမ်ၸိူဝ်းၼႆႉၼႆယူႇယဝ်ႉ။ ဝၢႆးသေၵွင်ႈယဵၼ်ယဝ်ႉၼၼ်ႉ ၽၢႆႇ PDF ၶဝ်လႆႈၵူတ်ႇထတ်းတူၺ်း ၼႂ်းဢွင်ႈတီႈပဵၼ်ပၢင်တိုၵ်းၼၼ်ႉသေ သိမ်းလႆႈမၢၵ်ႇၵွင်ႈၸိုၼ်းယၢမ်းတင်းၼမ် မိူၼ်ၼင်ႇ ၵွင်ႈၵီႇထလီၼိုင်ႈလဝ်းလႄႈ ၵွင်ႈ MA3 ၼိုင်ႈလဝ်းလႄႈ ႁူမ်ႈပႃးတင်းမၢၵ်ႇၵွင်ႈၸိုၼ်းယၢမ်း လၢႆလၢႆသႅၼ်းၼႆယူႇယဝ်ႉ။ မိူဝ်ႈၼႂ်းလိူၼ်ဢေႇပရႄႇပူၼ်ႉမႃးၼၼ်ႉၵေႃႈ ၶွင်ႇသီႇသိုၵ်းမၢၼ်ႈယိုတ်းမိူင်း ၸႂ်ႉႁိူဝ်းမိၼ် ပိုတ်းယိုဝ်းသႂ်ႇႁူင်းယႃသွင်ၽူၺ်း ၼႂ်းၸႄႈဝဵင်းၽၢႆၶုၼ် ဢၼ်မီးၵူၼ်းပၢႆႈၽေးသိုၵ်းၶဝ် မႃးပိုင်ႈဢိင်ယူတ်းယႃတူဝ်ဝႆႉၼၼ်ႉလႄႈ မီးၵူၼ်းပၢႆႈၽေးၶဝ် မၢတ်ႇၸဵပ်းတင်းၼမ်ၼႆယူႇယဝ်ႉ။ သိုၵ်းမၢၼ်ႈၼႆႉ ၸႂ်ႉႁိူဝ်းမိၼ်သေ တိုၵ်းတေႃးပွႆႇမၢၵ်ႇသႂ်ႇၵူၼ်းမိူင်း ၼႂ်းမိူင်းတႆး လၢႆလၢႆၸႄႈဝဵင်း မိူၼ်ၼင်ႇ ပၢင်လွင်း မိူင်းပၢႆး ၽၢႆၶုၼ် ၸိူဝ်းၼႆႉ ႁၢဝ်ႈႁႅင်းတႄႉတႄႉ ၵမ်ႈၼမ် တေပဵၼ်ၸွမ်းလႅၼ်လိၼ်တႆး ယၢင်းလႅင် ၸိူဝ်းၼႆႉ ၼႆယူႇယဝ်ႉ။ ႁူဝ်ၶေႃႈၶၢဝ်ႇထီႉသီႇ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ၵိုင်ႉၵၢင်ႉ ဢမ်ႇယူႇလီလႄႈ လႆႈၶဝ်ႈယူတ်းယႃတူဝ် တီႈမိူင်းထႆးထႅင်ႈ။ ပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ တိုၵ်ႉၵမ်သိၼ်ဝႆႉ တီႈမိူင်းၽူင်း ဝဵင်းတႃႈၶီႈလဵၵ်း ၵိုင်ႉၵၢင်ႉ ထူၺ်ႈၸႂ်ၵပ်ႉ ဢမ်ႇယူႇလီလႄႈ ၸိူဝ်းပဵၼ်လုၵ်ႈၼွင်ႉ ပွင်ပၢႆ လႆႈဢဝ်ၸဝ်ႈယေႃးမုၼ် ၶဝ်ႈသူင်ႇယူတ်းယႃတူဝ် တီႈၼႂ်းၵဵင်းႁၢႆး ၸိုင်ႈထႆးထႅင်ႈ ၼႆယူႇယဝ်ႉ။ မိူဝ်ႈၼႂ်းဝၼ်းထီႉ 14 လိူၼ်ထူၼ်ႈ 7 ပီ 2023 ၶၢဝ်းယၢမ်းၵၢင်ၶိုၼ်း 9 မူင်း 50 မိၼိတ်ႉၼၼ်ႉ ဢၼ်ပဵၼ်လုၵ်ႈၼွင်ႉ ပွင်ပၢႆ လုၵ်ႈၼွင်ႉတပႄးၸဝ်ႈ လႆႈဢဝ်တူဝ်ၸဝ်ႈယေႃးမုၼ် ၶဝ်ႈယူတ်းယႃတူဝ် သူင်ႇယူတ်းယႃ တီႈႁူင်းယႃ ဝဵင်းၵဵင်းႁၢႆး ၸိုင်ႈထႆး ၼႆယူႇယဝ်ႉ။ ၸဝ်ႈၶူးလူင် ၺႃႇၼသီႇရိ ၸဝ်ႈမၢၼ်ႇတႃႇဢွၼ်ႇ ႁူဝ်ပဝ်ႈငဝ်ႈငုၼ်း မုၵ်ႉၸုမ်းလူင်သင်ႇၶႃႇၸိုင်ႈတႆး မိူင်းတႆးပွတ်းဢွၵ်ႇၵူင်း လၢတ်ႈၼႄတီႈသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ၸႂ်ႈယဝ်ႉ တႃႇၵႂႃႇလႆႈႁူႉဝႃႈ ၸဝ်ႈၸၢင်းၶၼ်ႇတီႇ ၸိူဝ်းပဵၼ်လုၵ်ႈသိတ်ႇ ၸဝ်ႈပေႃႈၶူးဝႃး ဢၼ်မီးတီႈမိူင်းၽူင်းၼၼ်ႉ လၢတ်ႈမႃးဝႃႈ မိူဝ်ႈဝႃးဝၼ်းထီႉ 14 ၶၢဝ်းယၢမ်းႁူဝ်ၶမ်ႈ 5 မူင်း 6 မူင်းၼႆႉ ၶူးဝႃးပေႃႈမုၼ်းၸုမ်ႉ ထူၺ်ႈၸႂ်ၵပ်ႉ ဢမ်ႇဢိမ်ႇၼႆလႄႈ ၸင်ႇလႆႈႁၢင်ႈႁႅၼ်း ပၢင်းဢဝ်ၸဝ်ႈၶူးဝႃးမုၼ်းၸုမ်ႉႁဝ်း ၶဝ်ႈမႃးၼႄတူဝ် တီႈႁူင်းယႃဝဵင်းၵဵင်းႁၢႆး ၵမ်းလဵဝ် ဝႃႈၼႆ။ မိူဝ်ႈဝႃးဝၼ်းထီႉ 14 ၶၢဝ်းယၢမ်းၵၢင်ၶိုၼ်း ယူႇတီႈလုၵ်ႈၼွင်ႉတပႄး လုၵ်ႈၼွင်ႉပွင်ပၢႆ လႆႈၽိတ်ႈပၢင်းဢဝ် ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ၶဝ်ႈၶၢမ်ႈၶူဝ်မိုတ်ႈၵိုဝ်း သွင်ၽင်ႇမိူင်း မႄႈသၢႆ တႃႈၶီႈလဵၵ်းသေ မုင်ႈၸူးၵႂႃႇယူတ်းယႃ တီႈႁူင်းယႃလူင် ဝဵင်းၵဵင်းႁၢႆး ၵမ်းလဵဝ်။ ပူၼ်ႉမႃး မိူဝ်ႈၼႂ်းဝၼ်းထီႉ 8 လိူၼ်ထူၼ်ႈ 7 ပီ 2023 ၼၼ်ႉၵေႃႈ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ၵိုင်ႉၵၢင်ႉ လႆႈၶဝ်ႈယူတ်းယႃတူဝ် တီႈႁူင်းယႃလူင် ဝဵင်းၵဵင်းႁၢႆးၼၼ်ႉယဝ်ႉ ၵမ်းၼိုင်ႈ ယွၼ်ႉလူၺ်ႈၸဝ်ႈသုင်းၺႃးႁဵပ်းလႄႈ ပဵၼ်ၶီႁၢၵ်ႇသွင်ငူၼ်သေ ဢမ်ႇယူႇလီ။ မိူဝ်ႈၽွင်းၼၼ်ႉ ၽွင်းၸဝ်ႈတိုၵ်ႉၵမ်သိၼ် ၼႂ်းဝႃႇသႃႇ တီႈထမ်ႈၽႃႉပၢတ်ႇမိူင်းၶၼ် ဝဵင်းမိူင်းလႃးဝႆႉ ၼႆယူႇယဝ်ႉ။ ဝၢႆးသေၸဝ်ႈလူင်းႁူင်းယႃ တီႈဝဵင်းၵဵင်းႁၢႆးမႃး မိူဝ်ႈၼႂ်းဝၼ်းထီႉ 10 လိူၼ်ထူၼ်ႈ 7 ပီ 2023 ၼၼ်ႉယဝ်ႉ ထိုင်မႃး မိူဝ်ႈၼႂ်းဝၼ်းထီႉ 11 လိူၼ်ထူၼ်ႈ 7 ပီ 2023 ၼႆႉ ၸဝ်ႈၸင်ႇဢထိထၢၼ်ႇ တေၶဝ်ႈထမ်ႈ တိုၵ်းၵမ်သိၼ် ၼႂ်းဝႃႇသႃႇၶိုၼ်း တီႈထမ်ႈၸၢမ်ပူး ဢိူင်ႇမိူင်းၽူင်း ဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇၶူင်းထႅင်ႈ ၼႆယူႇယဝ်ႉ။ ပူၼ်ႉမႃး မိူဝ်ႈၼႂ်းဝၼ်းထီႉ 10 တေႃႇထိုင် ၼႂ်းဝၼ်းထီႉ 18 လိူၼ်ထူၼ်ႈ 8 ပီ 2022 ၼၼ်ႉ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ဢမ်ႇယူႇလီ လႆႈယူတ်းယႃတူဝ် တီႈႁူင်းယႃလူင် မိူင်းၵွၵ်ႇ ၵုင်းထဵပ်ႈ ၸိုင်ႈထႆး ယွၼ်ႉတၢင်းပဵၼ်ၼၢဝ်ၼူၵ်ႉ။ ဝၢႆးဢွၵ်ႇထမ်ႈ တီႈထမ်ႈမိူင်းၵႅတ်ႈမႃး မိူဝ်ႈၼႂ်းဝၼ်းထီႉ 1 လိူၼ်ထူၼ်ႈ 8 ပီ 2022 ၼၼ်ႉ မိူဝ်ႈၽွင်းၼၼ်ႉ ၸဝ်ႈဢထိထၢၼ်ႇ ၶဝ်ႈထမ်ႈ တိုၵ်းၵမ်သိၼ် ၶၢဝ်းတၢင်း 3 ပီ 3 လိူၼ် 3 ဝၼ်းသေ ဢွၵ်ႇထမ်ႈမႃး ၼႆယူႇယဝ်ႉ။ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉၼႆႉ ယၢမ်းလဵဝ် ဢႃႇယုၸဝ်ႈလႆႈ 60 ပီတဵမ်။ ပူၼ်ႉမႃး မိူဝ်ႈၼႂ်းဝၼ်းထီႉ 5 လိူၼ်ထူၼ်ႈ 1 ပီ 2023 ၼၼ်ႉသေ ယူႇတီႈသင်ႇၶၸဝ်ႈ လုၵ်ႈၼွင်ႉတပႄး လုၵ်ႈၼွင်ႉပွင်ပၢႆ တၵႃႇသတ်ႉထႃး ႁူမ်ႈၵၼ်ၸတ်းႁဵတ်းပၢင်ယွင်းမုၼ်ဝၼ်းၵိူတ်ႇၸဝ်ႈ တီႈဝတ်ႉသီႇတွၼ်းႁိူင်း ဢိူင်ႇမိူင်းၽူင်း ၸႄႈဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇၶူင်း မီးတၵႃႇသတ်ႉထႃး တီႈၵႆတီႈၸမ် မႃးၶဝ်ႈႁူမ်ႈၸွမ်း တင်းၼမ်တင်းလၢႆမိူၼ်ၵၼ် ၼႆယူႇယဝ်ႉ။ ႁူဝ်ၶေႃႈၶၢဝ်ႇထီႉႁႃႈ ၼၢင်းယိင်းမူႇၸေႊၵေႃႉၼိုင်ႈ ၺႃးပေႃႉထုပ်ႉ ၵွၵ်းႁူဝ်လႅဝ်ၽႅဝ်ႉ။ ၼၢင်းယိင်းမူႇၸေႊၵေႃႉၼိုင်ႈ ၺႃးပေႃႉထုပ်ႉ မၢတ်ႇၸဵပ်းႁၢဝ်ႈႁႅင်းသေ တၢႆၵိုၵ်းႁိူၼ်းမၼ်းၼၢင်း ယူႇတီႈႁိမ်းသူၼ်မွၵ်ႇ ၼႂ်းပွၵ်ႉၸၢၵ်ႈ ၸႄႈဝဵင်းမူႇၸေႊ။ မီးၵူၼ်းၶဝ်ႈမႃးပေႃႉထုပ်ႉမၼ်းၼၢင်း ထိုင်ၼႂ်းႁိူၼ်း တိူဝ်ႉတီႈၵွၵ်းႁူဝ် တၢႆထင်တီႈ ၼႆယူႇယဝ်ႉ။ ၸုမ်းၸွႆႈထႅမ်တူင်ႇဝူင်းၵူၼ်း ဝဵင်းမူႇၸေႊ ၼလူင်းလႃႉ ၵူႇၺီႇယေး ဢတိၼ်း လၢတ်ႈၼႄတီႈသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ၵူၼ်းႁိူၼ်းမၼ်း တိူင်ႇလၢတ်ႈဝႆႉတီႈႁူင်းပလိၵ်ႈသေ ၸင်ႇလၢတ်ႈၸုမ်းႁဝ်းမႃး။ မိူဝ်ႈၵႂႃႇထိုင်တီႈႁိူၼ်းၼၼ်ႉ လႆႈႁၼ်တူဝ်တၢႆ ဢိူၵ်ႇလိူတ်ႈဝႆႉယူႇ၊ ၵွၵ်းႁူဝ်မၼ်းၵေႃႈ လႅဝ်ၽႅဝ်ႉ။ ႁိမ်းၼၼ်ႉ လႆႈႁၼ်မီးဝႆႉၶွၼ်ႉလဵၵ်းဢၼ်ၼိုင်ႈ၊ ဢဝ်ဢၼ်ၼၼ်ႉသေ ပေႃႉထုပ်ႉႁိုဝ်ၼႆ ဢွၼ်ၵၼ်ဝူၼ်ႉၼင်ႇၼႆ ဝႃႈၼႆ။ ပဵၼ်ၽႂ်ၶဝ်ႈမႃးပေႃႉထုပ်ႉမၼ်းၼၢင်း ဢမ်ႇႁူႉ၊ ၽႂ်ၵေႃႈဢမ်ႇႁူႉႁၼ်ၸွမ်း။ ပလိၵ်ႈတႄႉ ဝူၼ်ႉဝႃႈပဵၼ်ၽူဝ်ၵဝ်ႇမၼ်းၼၢင်းၼႆသေ ႁွင်ႉၸႅတ်ႈထၢမ်ဝႆႉယူႇ ဝႃႈၼႆ။ ၵူၼ်းၼႂ်းဝဵင်းမူႇၸေႊၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ မိူဝ်ႈလဵဝ် တီႈၼႂ်းဝဵင်းမူႇၸေႊၼႆႉ လႆႈၽၢင်ႉသတိဝီႇရိယသေၵႂႃႇမႃး ပေႃးၵၢင်ၶမ်ႈၵၢင်ၶိုၼ်း ဢမ်ႇထုၵ်ႇလီဢွၵ်ႇၵႂႃႇၵေႃႉလဵဝ်။ ယဝ်ႉၵေႃႈ တီႈလပ်ႉလပ်ႉ မိူၼ်ၼင်ႇတီႈၵႆၵူၼ်း တီႈလပ်းသိင်ႇၸိူဝ်းၼၼ်ႉ ဢမ်ႇထုၵ်ႇလီၵႂႃႇ။ မိူဝ်ႈလဵဝ် ပေႃးၶီႇလူတ်ႉၶိူင်ႈမႂ်ႇမႂ်ႇၼႆ လႆႈၵူဝ်ပႃးၸူၼ်ၶဝ်ဢဝ်ထႅင်ႈၵွၼ်ႇ ဝႃႈၼႆ။ ၶၢဝ်းတၢင်းဢၼ်ၶွင်ႇသီႇသိုၵ်းမၢၼ်ႈ ယိုတ်းမိူင်းမႃး ၶၢဝ်းတၢင်း 2 ပီပၢႆၼႆႉ ၼႂ်းမိူင်းတႆး ၵမ်ႈၼမ် မီးၽူႈလၵ်ႉၸၵ်ႉၶူတ်ႇလိူင်ႇၼမ် ၶီႈယႃႈၶီႈၽိၼ်ႇလိူင်ႇၼမ်။ မိူၼ်ၼင်ႇတီႈဝဵင်းလႃႈသဵဝ်ႈၼၼ်ႉၵေႃႈ ၼႂ်းၶၢဝ်းတၢင်း 1 လိူၼ်ၵူၺ်း ၵူၼ်းၺႃးၽၼ်းမီးသွင်ၵေႃႉ ၼႆယူႇယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇတင်းသၢမ်ႁူဝ်ၶေႃႈၼႆႉတႄႉ ၶႃႈလႆႈပိုင်ႈဢိင်ဢဝ်မႃးတီႈတၢင်းႁွင်ႈၵၢၼ်ၶၢဝ်ႇ ၽူႈတွႆႇႁွၵ်ႈၶဝ် ဢွၵ်ႇၼႄဝႆႉ မီးၸိူင်ႉၼင်ႇၼႆၶႃႈဢေႃႈ။ ၵမ်းလိုၼ်းသုတ်းတႄႉၵေႃႈ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ မႂ်ႇသုင်တင်းသဵင်ႈၶႃႈ။